ၸိူဝ်းမၼ်းၵေႃႈ မိူဝ်ႈလႆႈႁူႉဝႃႈ လုၵ်ႈဢွၼ်ႇသွင်ၵေႃႉၼႆႉ ပဵၼ်လုၵ်ႈမၼ်းၸၢႆးၼၼ်ႉလႄႈ ၸင်ႇလႆႈႁဵတ်းၶဝ်ႈႁဵတ်းၽၵ်းလဵင်ႉလုၵ်ႈဢွၼ်ႇတင်းသွင်ၼႆႉယူႇယဝ်ႉ။ ၵိၼ်ၼမ်ၼမ်လႄႈ လုၵ်ႈယိင်းဢိူၺ်း ၼႆႉပေႃႈႁဵတ်းလဵင်ႉဢိူဝ်ႈၼႆ။ ၵူၺ်းၵႃႈ တွၼ်ႈတႃႇဢၢႆႈၸၢႆးဢွၼ်ႇၼႆႉတႄႉၵေႃႈ တင်းပေႃႈၶဝ် လႅပ်ႈၶမိူင်ႁူဝ်ၵၼ်ၵျၢမ်းဝႆႉၼင်ႇၵဝ်ႇ။ မႂ်းဝႃႈႁိုဝ်ၵေႃႈ ဢၢႆႈ ၵဝ်ပဵၼ်ပေႃႈမႂ်းဢိူဝ်ႈၼႆ။ မၼ်းၸၢႆးၵေႃႈ ၼင်ႇႁိုဝ်တေလႆႈယူႇၸွမ်းလုၵ်ႈမၼ်းၼၼ်ႉ ၶတ်းၸႂ်ႁဵတ်းၵူႈၸိူဝ်ႉၵူႈလွင်ႈ ထိုင်တီႈပတ်းပတ်းၽဵဝ်ႈၽဵဝ်ႈၸိူဝ်းၼႆႉၵေႃႈ သမ်ႉပေႃးဢမ်ႇၵိုတ်း။ ၵွပ်ႈဝႃႈ မီးယူႇဝၼ်းၼိုင်ႈ မိူဝ်ႈၽွင်းဢၼ်မၼ်းၸၢႆးမႃးႁႃလုၵ်ႈမၼ်းတင်းသွင်သေ သိုဝ်ႉၶူဝ်းတွၼ်ႈတင်းၼမ်တင်းလၢႆ ဢၼ်တေမႃးတွၼ်ႈလုၵ်ႈမၼ်းၼႆၼၼ်ႉၵူၺ်းၼင်ႇၵဝ်ႇ။ ဝၼ်းမိူဝ်ႈၼႆႉ ပေႃႈသိုဝ်ႉၶူဝ်းတွၼ်ႈတင်းၼမ်တင်းလၢႆ မႃးပၼ်သူဢိူဝ်ႈၼႆၼႃႇ။ ၽွင်းယၢမ်းၼၼ်ႉ မၼ်းၸၢႆးႁွင်ႉႁႃလုၵ်ႈမၼ်းၵေႃႈ ဢမ်ႇမီးၽႂ်တၵ်ႉသဵင်သေၵေႃႉ။ မိူဝ်ႈၼႆႉ ပႄႉပႅၵ်ႇပိူင်ႈလႄႈၼႆႉ ၶဝ်ဢမ်ႇယူႇႁိူၼ်းႁႃႉတေႃႈ။ မၼ်းၸၢႆးၵေႃႈ ပဵၼ်ဢၼ်ဝူၼ်ႉၶမ်ၸႂ်ဝႆႉယူႇ။ ၶၢဝ်းယၢမ်းၼႆႉ ထုၵ်ႇလီယူႇတီႈႁိူၼ်းဢိူဝ်ႈၼႆႉ ႁဵတ်းသင်တေဢမ်ႇမီးႁိူၼ်းသေၵေႃႉဢေႈ။ မၼ်းၸၢႆးၵေႃႈ သင်လွမ်ဝူၼ်ႉယူႇဝႃႈ လုၵ်ႈဢွၼ်ႇမၼ်းတင်းသွင် ဢမ်ႇယူႇၵႂႃႇမီးယူႇတီႈလႂ်ၼႆယဝ်ႉ။ ၵႃႈၽွင်းယၢမ်းၼၼ်ႉ မၼ်းၸၢႆးၵေႃႈ တိုၵ်ႉဝူၼ်ႉယူႇဝႃႈ လုၵ်ႈဢွၼ်ႇမၼ်း သိူင်ႇသိမ်းတူဝ်သေ ၶဝ်ႈယဝ်ႉယွၵ်ႇမၼ်းလဵၼ်ႈၼႆယူႇ။ ဢေႈ ယူႇတီႈလႂ်ၵေႃႈ ဢွၵ်ႇမႃးလႄႈဢေႈ၊ ယႃႇပေလၵ်ႉသိူင်ႇသိမ်းတူဝ်ယူႇၸိူင်ႉၼႆ မၼ်းဢမ်ႇပေႃးၶႂ်ႈၶႅမ်ႉၵူၺ်း။ ၽွင်းယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ပေႃႈမၼ်းၸၢႆးၵေႃႈ ၸင်ႇလႆႈၵပ်းသိုပ်ႇၵႂႃႇႁႃမၼ်းၸၢႆး။ ၵူၺ်းၵႃႈ မၼ်းၸၢႆးၵေႃႈ သမ်ႉဢမ်ႇႁူႉၸၵ်း ၵူၼ်းဢၼ်တေၵပ်းသိုပ်ႇမႃးၼၼ်ႉ ၸင်ႇထၢမ်ဝႃႈ ႁႄႇလူဝ်ႇ ပဵၼ်ၽႂ်လႃႇၼႆႉ ၵပ်းသိုပ်ႇမႃးႁႃႁဝ်းၼႆႉ။ ယၢမ်းၼၼ်ႉ ပေႃႈၶဝ်ၵေႃႈ လႅၵ်ႈလၢႆႈသဵင်သေ ဢုပ်ႇမၼ်းလႄႈ ႁဝ်းမီးလွင်ႈၼိုင်ႈ တေလၢတ်ႈၼႄသူ။ မၼ်းၸၢႆးလႆႈငိၼ်းၸိူင်ႉၼၼ်ယဝ်ႉၵေႃႈ ပဵၼ်ဢၼ်တူၵ်းၸႂ်လူင်ၵႂႃႇၵမ်းလဵဝ်။ သူပဵၼ်ၽႂ်လႃႇၼႆႉ ၵပ်းသိုပ်ႇမႃးႁႃႁဝ်းၼႆႉ။ သူၶႂ်ႈလႆႈဢီႈသင်ၵေႃႈ လၢတ်ႈမႃး၊ ယႃႇပေႁဵတ်းဢီႈသင်လုၵ်ႈႁဝ်းၼႃႈ။ ပေႃႈၶဝ်ၵေႃႈ ၸင်ႇလႆႈလၢတ်ႈယဝ်ႉယွၵ်ႇလဵၼ်ႈမၼ်းၸၢႆး။ လဵဝ်ၼႆႉ ဢဝ်ငိုၼ်းမႃးပၼ်ႁဝ်းလႄႈ၊ သင်ဝႃႈဢမ်ႇၸႂ်ႈၸိူင်ႉၼၼ်တႄႉ လုၵ်ႈသူၼၼ်ႉတႄႉ ယႃႇပေၵိူဝ်းယဝ်ႉလႃႈ တေလႆႈထူပ်းႁၼ် ႁိူၼ်းပေႃႈလဵင်ႉလူင်ၶဝ်ၼၼ်ႉ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈႁူႉဝႃႈ ပဵၼ်ပေႃႈၶဝ်ၼႆသေ ႁဵတ်းသင်ၵပ်းသိုပ်ႇမႃးယွၵ်ႇယွၵ်ႇၵၼ်လဵၼ်ႈၸိူင်ႉၼႆၼႆႉ ၵူၼ်းထဝ်ႈၼႆႉ ၵဝ်းထူၼ်ႈတႄႉလူင်ဢႃႈ။ ဢိူဝ်ႈ လုၵ်ႈမႂ်းတင်းသွင်ၵေႃႈ ယူႇတီႈၵဝ်ၼႆႉၼႄႈ။ ဢေႃႈ ၶဝ်ထူပ်းႁၼ်ၶဝ်ၼႆၵေႃႈ ၼႅတ်ႈပွၵ်ႈမႃးတီႈႁိူၼ်း ယၢမ်းမိူဝ်ႈလဵဝ်ၼႆႉလႄႈ။ လုၵ်ႈဢွၼ်ႇတင်းသွင်ၼၼ်ႉၵေႃႈ ၸင်ႇလႆႈထၢမ်ပေႃႈလုင်းၼၼ်ႉဝႃႈ သူပဵၼ်ပေႃႈထဝ်ႈႁဝ်းတႄႉတႄႉယူႇၶႃႈႁႃႉၼႆႉ။ ၸႂ်ႈဢိူဝ်ႈ ၸွင်ႇႁၼ်ပေႃႈထဝ်ႈၵေႃႉလႂ် ႁၢင်ႈလီပေႃးပဵၼ်တၢၼ်ႇၼႆႉလႄႈ။ မီးႁဝ်းၼႆႉၵူၺ်းယဝ်ႉ ဢၼ်ႁၢင်ႈလီ။ ဢၼ်ႁၢင်ႈလီဢမ်ႇႁၢင်ႈလီၼၼ်ႉတႄႉ ဝႆႉသေၵွၼ်ႇၼႃႈ။ ၵႃႈဢၼ်ပေႃႈလုင်းႁဝ်းလဵၼ်ႈတၢင်းၵိၼ်ၶႃႈၼၼ်ႉတႄႉ ၸူမ်းပေႉၸႂ်ၶႃႈၼႆႉ ပေႃႈထဝ်ႈၶႃႈႁူႉ။ သူၶႂ်ႈၵိၼ်သင်ၵေႃႈ ၵိၼ်မူတ်းမူတ်းလႃႈ ၵိၼ်သဵင်ႈသဵင်ႈလႄႈ။ မိူဝ်ႈယၢမ်းၼင်ႇၼၼ် ၸၢႆးသိူဝ်မၼ်းၵေႃႈ ၸင်ႇလႆႈႁွတ်ႈမႃးထိုင်။ မိူဝ်ႈလဵဝ်ၼႆႉ ႁဵတ်းလၢႆးၶႆႈၸေးဝႆႉၼေႃႈ ၶိင်းထဝ်ႈ ၶိင်းထဝ်ႈ။ ယွၼ်ႉပိူဝ်ႈမၼ်းၸၢႆးတင်းပေႃႈၶဝ် လၢတ်ႈတေႃႇၵၼ်ၵေႃႈ ၸွမ်းမီးၶေႃႈၵႂၢမ်းလီသေပွၵ်ႈၼၼ်ႉၶႃႈၼႃႈ။ ယူႇဝႃႈ မၼ်းဢမ်ႇပွၵ်ႈမႃးႁိူၼ်းသေပွၵ်ႈယဝ်ႉၼႆၼႃႈ။ မိူဝ်ႈလဵဝ်ၼႆႉ မီးတၢင်းယိူင်းဢၢၼ်းၸိူင်ႉႁိုဝ်ၼႆ ႁွင်ႉလုၵ်ႈႁဝ်းမႃးတီႈၼႆႈၼႆႉ။ ၶဝ်ၵေႃႈ ၸင်ႇလႆႈပွင်ႉလႃႇမၼ်းၸၢႆး။ မႂ်းလၵ်ႉၵႂႃႇမီးလုၵ်ႈယဝ်ႉ တိုၵ်ႉမႃးသိူင်ႇသိူင်ႇသိမ်းသိမ်းၵေႃႈယူႇ။ ဢၢႆႈၼႆႉ ႁတ်းၵျႃႉမႂ်း လုၵ်ႈမႂ်းၵေႃႈ ယႃႇပေပဵၼ်တၢၼ်ႇၼႆႉ ပေႃးဢမ်ႇလၢတ်ႈၼႄၵဝ်မႂ်းၵေႃႈ။ ပေႃးပဵၼ်လုၵ်ႈမႂ်းၼႆၵေႃႈ ပဵၼ်လၢၼ်ၵဝ်ၼၼ်ႉၼႃႇ။ ဢေႈ မႂ်းၵေႃႈ ၸၢင်ႈတေပဵၼ်ႁႅင်းၵၼ်လႃႇ။ ၸႂ်ႈယဝ်ႉၶႃႈ ပေႃႈႁဝ်းၵေႃႈ လူဝ်ႇႁဵတ်းၸိူင်ႉၼင်ႇပေႃႈထဝ်ႈၼႆႉၶႃႈ။ ႁဝ်းၶႂ်ႈၵိၼ်ဢီႈသင်ၵေႃႈ လူဝ်ႇၸွမ်းၸႂ်ၸိူင်ႉၼႆၶႃႈဢေႃႈ။ သင်ဢမ်ႇၸႂ်ႈၸိူင်ႉၼၼ်ၼႆ ႁဝ်းတင်းသွင်ၵေႃႈ ယူႇၸွမ်းပေႃႈထဝ်ႈယဝ်ႉ ယူႇၸွမ်းပေႃႈႁဝ်းဝႃႈ ပေႃႈထဝ်ႈၼႆႉ လဵင်ႉတၢင်းၵိၼ်ဝၢၼ်ၼႃႇ မႂ်းၵေႃႈ။ လုၵ်ႈဢွၼ်ႇတင်းသွင်ၼႆႉ ၵဝ်ပဵၼ်ပေႃႈသူၼႆႉ မႂ်းသူႁဵတ်းသင်ႁဵတ်းၸိူင်ႉၼႆၼႆႉ။ မိူဝ်ႈယၢမ်းၶဝ်ၵိၼ်ၶဝ်ႈသေ ဢုပ်ႇၵၼ်မူၼ်ႈမူၼ်ႈသိူဝ်းသိူဝ်းယူႇၼၼ်ႉၵူၺ်းၼင်ႇၵဝ်ႇ ၼၢင်းသိူဝ်မၼ်းၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈသေ မႄႈႁဝ်းၵေႃႈ မႃးတီႈၼႆႈမိူၼ်ၵၼ်ၼင်ႇၵဝ်ႇၼေႃႈ။ ၼၢင်းသိူဝ်မၼ်း ၸင်ႇလႆႈထၢမ်လုၵ်ႈမၼ်းဝႃႈ မူႇၸုမ်းသူမႃးႁဵတ်းသင်တီႈၼႆႈလႃႇၼႆႉ။ ၶဝ်လၢတ်ႈဝႃႈ မူႇၸုမ်းသူထုၵ်ႇၺွပ်းတူဝ်ၵႂႃႇၼႆ ဢမ်ႇၸႂ်ႈႁႃႉ၊ သူမႃးပႅတ်ႉလႅၼ်ႁဝ်းႁႃႉၼႆတေႃႈ။ ၼၢင်းသိူဝ်မၼ်းၵေႃႈ ဝူၼ်ႉဝႃႈ ၸၢႆးသိူဝ်မၼ်းပႅတ်ႉလႅၼ်မၼ်းၼႆသေ ၸင်ႇလႆႈဢဵၵ်ႇလၢတ်ႈပၼ်ၸၢႆးသိူဝ်မၼ်း။ ႁဝ်းၵေႃႈဢမ်ႇႁူႉၸွမ်းလေႃႇလွင်ႈၼႆႉ ယွၼ်ႉပိူဝ်ႈၵူၼ်းထဝ်ႈၼႆႉ ဢဝ်လုၵ်ႈဢွၼ်ႇမႃးၵေႃႈ သမ်ႉပေႃးဢမ်ႇလၢတ်ႈဢီႈသင်သေၵမ်းဢေႃႈ။ သေၼၼ်ႉယဝ်ႉ ၶဝ်ႁဵတ်းၵႅင်ႈပဵၼ်ၵူၼ်းႁၢႆႉသေ ၵပ်းသိုပ်ႇမႃးႁႃႁဝ်းၼႆ လၢတ်ႈဝႃႈ ၶႂ်ႈလႆႈငိုၼ်းၼႆဝႃႈၼၼ် ႁဝ်းၵေႃႈတေႁူႉလႄႈၼၼ်ႉတႄႉ။ ယၢမ်းၼၼ်ႉ ပေႃႈလုင်းၼႆႉၵေႃႈ ၸင်ႇလၢတ်ႈတီႈၼၢင်းသိူဝ်မၼ်းဝႃႈ ၽႂ်ၸႂ်ႉသူၶႂ်ႈႁဵတ်းၵၢၼ်သေ ဢမ်ႇမီးၶၢဝ်းယၢမ်းတၢၼ်းၼႃႇဢေႈ။ ၵဝ်ၵေႃႈႁဵတ်းၸိူင်ႉၼႆၵူၺ်း ၵဝ်တွၼ်ႈတႃႇတေလႆႈထူပ်းလၢၼ်ၵဝ်ၼႆႉ။ ပေႃးဝႃႈၵဝ်ဢမ်ႇၸႂ်ႉလွၵ်းလၢႆးၸိူင်ႉၼႆ သူတေဢမ်ႇဢွၼ်ဢဝ်လၢၼ်ၵဝ်မႃးထူပ်းၵဝ်ၵေႃႈဢမ်ႇၸႂ်ႈ။ ၸွင်ႇမၼ်းၸႂ်ႈႁိုဝ် လၢၼ်ဢွၼ်ႇတင်းသွင်ဢိူဝ်ႈ။ ဢွၼ်ႇၼႆႉၵေႃႈ ၸင်ႇလၢတ်ႈတီႈမႄႈၶဝ်ဝႃႈ ဝူင်ႈၼႆႉ ႁဝ်းတေဢမ်ႇပွၵ်ႈမိူဝ်းႁိူၼ်းယဝ်ႉၶႃႈမႄႈ၊ ႁဝ်းတေယူႇၸွမ်းၶုၼ်ပူႈသေဝူင်ႈၼိုင်ႈၶႃႈဢေႃႈၼႃႈ။ သင်လႃႇလုၵ်ႈယိင်းဢိူဝ်ႈ။ ယိင်းဢွၼ်ႇၼႆႉၵေႃႈ ၸင်ႇလၢတ်ႈဝႃႈ ၶႃႈၵေႃႈပၼ်ၶၢဝ်းယၢမ်းပေႃႈလႄႈတင်းမႄႈ ယူႇၸွမ်းၵၼ်သွင်ၵေႃႉၼၼ်ႉၼႃႇ၊ ႁဝ်းတေဢမ်ႇလႆႈသုၵ်ႉယုင်ႈၶၢဝ်းယၢမ်းပေႃႈလႄႈတင်းမႄႈၼၼ်ႉၶႃႈၼႃႇ။ ၸၢႆးသိူဝ်မၼ်းၵေႃႈ မိူဝ်ႈႁူႉၸိူင်ႉၼၼ်ယဝ်ႉ ၸင်ႇလၢတ်ႈၶိုၼ်ႈမႃး ဢိူဝ်ႈ လီယဝ်ႉသူ လုၵ်ႈဢွၼ်ႇၶႂ်ႈယူႇၸွမ်းပေႃႈထဝ်ႈၶဝ်ၼႆၵေႃႈ ၵေႃႈယဝ်ႉၶဝ်ယဝ်ႉလႄႈ ႁဝ်းၵေႃႈမိူဝ်းႁဵတ်းထႅင်ႈၼၼ်ႉၼႃႇၼွင်ႉဢိူဝ်ႈ။ မႃးလႃႈ ႁဝ်းမိူဝ်းႁဵတ်းလႃႈ ပႆၼႆႉ သွင်ႉသွင်ႉ။ သူၸွမ်းႁဝ်းပွၵ်ႈမႃးႁိူၼ်းတႄႉၼႆၼႆႉၼေႃႈ။ သူမီးၼမ်ႉၵတ်ႉပေႃးပဵၼ်တၢၼ်ႇၼၼ်ႉၵေႃႈ မိူဝ်းႁွင်ႉလုၵ်ႈႁဝ်းပွၵ်ႈမႃးႁိူၼ်းလႄႈ ႁဵတ်းသင်ၸွမ်းမႃးႁဝ်းယင်လႃႇၼႆႉ။ ပေႃးသူၸွမ်းၸႂ်လုၵ်ႈဢွၼ်ႇတင်းသွင်သေ ႁဵတ်းႁႂ်ႈလုၵ်ႈဢွၼ်ႇဝႃႈယၢပ်ႇမႃးသေ ဢမ်ႇၶႂ်ႈပွၵ်ႈမႃးႁိူၼ်းၼႆႉ သုၵ်ႉသၵ်ႉမူတ်းယဝ်ႉၼႆႉ။